မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 26 လိူၼ်ထီႉ 1 ပီဢင်းၵိတ်ႉ 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉ ၼႆႉၼေႃႈ၊ ၶၢဝ်းယၢမ်း 10 မူင်း 15 ၼႃးထီး ၼႆႉၼေႃႈ မိူင်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ ၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇ ၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ဝႃႈၸွမ်းၵၼ်တင်းၶႃႈ။ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼေႃႈ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇ တီႈဢၼ် တိုၵ်း ပီႈၼွင်ႉ ၼႆႉၼေႃႈ ၵူႈၸၢဝ်းၶိူဝ်း ၵူႈဝၢၼ်ႈၵူႈမိူင်း တိုၵ်ႉသူၼ်ၸႂ်ၵၼ်ယူႇ ၼႆႉၼေႃႈ ၵေႃႈဝႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ၶႆႈဝတ်းၶူဝ်ႇရူဝ်ႇၼႃႇ ၼႆႉၼေႃႈ။ ဢေႃႈၶႃႈ ၵေႃႈတၢင်းပဵၼ် ပွတ်ႇၸဵပ်း ၼႆႉၼေႃႈ၊ ပေႃးပဵၼ်ယဝ်ႉၵေႃႈ ပေႃးဢမ်ႇႁၢႆၵေႃႈတၢႆ ၼႆႉၼေႃႈ၊ ယူႇသွင်လွင်ႈ ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇယႂ်ႇတႄႉတႄႉဝႃႈဝႃႈ ၼႆႉၼေႃႈ။ ပီႈၼွင်ႉတႆးၶႃႈၼႆႉၵေႃႈ တီႈဢၼ်ၵဵဝ်ႇထွမ်ႇၶၢဝ်ႇထွမ်ႇငၢဝ်း ၵေႃႈ တေလႆႈထွမ်ႇလႆႈတူၺ်း လႆႈႁၼ်ၶၢဝ်ႇ ၼႆႉၼေႃႈ၊ ဢမ်ႇဝႃႈတေပဵၼ်ၶၢဝ်ႇ ၼႂ်းၾဵတ်ႉပုၵ်ႉၵေႃႈလီ ၼႂ်းယူႇထုပ်ႉၵေႃႈလီၼေႃႈ၊ ၼႂ်းသူဝ်ႇသျႄႇဢွၼ်ႇလၢႆး ၵေႃႈလူင်းဝႆႉၼမ်တႄႉတႄႉၶႃႈ။ ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈၶႆႈဝတ်း ၼႆႉၼေႃႈ၊ ၶူဝ်ႇရူဝ်ႇၼႃႇ ၼႆႉၼေႃႈ၊ ၵေႃႈ မၼ်းသမ်ႉပဵၼ်ဝႆႉတီႈမိူင်းလႂ် လုၵ်ႉတီႈလႂ်မႃး ၼႆႉၼေႃႈၶႃႈ၊ တေမႃးဢုပ်ႇမႃးလၢတ်ႈၵၼ် ၼႆႉၼေႃႈ။ ဢေႃႈၶႃႈ ၶႆႈဝတ်းၶူဝ်ႇရူဝ်ႇၼႃႇၼႆႉ တီႈမၼ်းပဵၼ်တီႈလႅၵ်ႈၵေႃႈ ပဵၼ်ဝႆႉတီႈမိူင်းၶႄႇၶႃႈ ပီႈၼွင်ႉၽူႈပၼ်ႁႅင်း တီႈမိူင်းဢူႇႁၢၼ်ႇ ၼႆႉၼေႃႈ၊ ၸိုဝ်ႈမိူင်း မိူင်းဢူႇႁၢၼ်ႇ ၼႆႉၼေႃႈ။ ၵေႃႈ ယေႃးၵႃႇတၢင်းပဵၼ်ပွတ်ႇၸဵပ်းဢၼ်ၼႆႉ ၼႆႉၼေႃႈ ၵေႃႈလႆႈဝႃႈ ၼႂ်းၶၢဝ်းတၢင်း 1 လိူၼ်ပၢႆၵူၺ်း ၼႆႉၼေႃႈ ၵေႃႈ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ၼႆႉ 2000 ၵေႃႉ ၼႆႉၼေႃႈ၊ ယဝ်ႉၵေႃႈ မၢတ်ႇၸဵပ်းလူႉတၢႆထႅင်ႈ 50 ပၢႆ ၼႆႉၼေႃႈ၊ 58 59 ၵေႃႉယဝ်ႉ ၼႆႉၼေႃႈ။ တေလႆႈဝႃႈ ပဵၼ်လွင်ႈယႂ်ႇၶႃႈ။ ၵွပ်ႈသင်ဝႃႈပဵၼ်လွင်ႈယႂ်ႇၼႆ တီႈမၼ်းပဵၼ်တီႈလႅၵ်ႈၵေႃႈ ပဵၼ်တီႈမိူင်းၶႄႇၼေႃႈ၊ ၵူၺ်းၵႃႈ မၼ်းသမ်ႉလႄႇၵႂႃႇထိုင်ၵူႈဝၢၼ်ႈၵူႈမိူင်းမိူၼ်ၵၼ် ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် ၼႆႉၼေႃႈ ၵေႃႈ ႁွတ်ႈမႃးထိုင်တီႈၼႂ်းမိူင်းၸိုင်ႈထႆးယဝ်ႉမိူၼ်ၵၼ်ၶႃႈ။ ဢၼ်ၼႆႉၶႃႈ ၵေႃႈၶႂ်ႈၽၢၵ်ႇထိုင် ၼႆႉၼေႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆး ၼႆႉၼေႃႈ ၵေႃႈ ယေႃးၵႃႇတၢင်းပဵၼ် ဢၼ်ၶႆႈဝတ်းၶူဝ်ႇရူဝ်ႇၼႃႇၼႆႉၼေႃႈ ၵေႃႈမႃးထိုင်မိူင်းၸိုင်ႈထႆးယဝ်ႉ ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၼႂ်းၶၢဝ်ႇထႆးပိူၼ်ႈၵေႃႈဢွၵ်ႇဝႆႉမိူၼ်ၵၼ် ၼႆႉၼေႃႈ၊ မီးၵူၼ်း တၢင်းမိူင်းထႆးပိူၼ်ႈၵေႃႈလႆႈ ၵူတ်ႇထတ်းၸႅတ်ႈသေးတူၺ်း ၼႆႉၼေႃႈ၊ ၵေႃႈႁူပ်ႉႁၼ်မႅၼ်ႈၵူၼ်းပဵၼ်ယေႃးၵႃႇတၢင်းပဵၼ်ၼႆႉ မွၵ်ႈ ပႅတ်ႇၵေႃႉၵဝ်ႈၵေႃႉ ၼႆႉၼေႃႈ။ ဢေႃႈ မၢင်ၶၢဝ်ႇၵေႃႈဝႃႈ 10 ၵေႃႉ ၼႆႉၼေႃႈ။ ဢေႃႈၶႃႈ မၼ်းၵေႃႈ ဢမ်ႇပႆႇၼႄႉၼွၼ်း ၼႆႉၼေႃႈ၊ ၵူၺ်းၵႃႈ မွၵ်ႈၵဝ်ႈၵေႃႉ 10 ၵေႃႉၼႆႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ယေႃးၵႃႇတၢင်းပဵၼ် ၼႆႉၼေႃႈ ဢၼ်လီၵူဝ်တႄႉတႄႉၶႃႈ။ ႁဵတ်းသင်ဝႃႈလီၵူဝ်ၼႆ မၼ်းပဵၼ်ယေႃးၵႃႇတၢင်းပဵၼ် ၼႆႉၼေႃႈ တီႈဢၼ်ပေႃႇမႂ်ႇ မႃးမႂ်ႇ ၼႆႉၼေႃႈ၊ ဢမ်ႇပႆႇမီး လွၵ်းလၢႆးယႃမၼ်း ၼႆႉၼေႃႈ၊ ဢမ်ႇပႆႇႁူႉ လၢႆးတေယႃမၼ်းတႄႉတႄႉ ၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ယေႃးၵႃႇတၢင်းပဵၼ် ၼႆႉၼေႃႈ တီႈဢၼ် ပေႃႇမႂ်ႇ မႃးမႂ်ႇ ၼႆႉၼေႃႈ။ ၸိုဝ်ႈမၼ်းၵေႃႈ ၶႆႈဝတ်းၶူဝ်ႇရူဝ်ႇၼႃႇ ၼႆႉၼေႃႈ၊ ပဵၼ် တီႈလႅၵ်ႈၵေႃႈ ပဵၼ်တီႈမိူင်းၶႄႇ ၼႆႉၼေႃႈ၊ မိူင်းဢူႇႁၢၼ်ႇ ၼႆႉၼေႃႈ။ တီႈမိူင်းဢူႇႁၢၼ်ႇသမ်ႉ ပဵၼ်ဝႆႉၸိူင်ႉႁိုဝ် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မိူၼ်ၼင်ႇၼႂ်းၶၢဝ်ႇ ပိူၼ်ႈဢွၵ်ႇဝႆႉၼႆႉၼေႃႈ ဝႃႈတေပဵၼ်ၶၢဝ်ႇထႆး ၸိူင်ႉၼႆၼႆႉၼေႃႈ ၵေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပိတ်းမိူင်းၼႆႉၶႃႈၼေႃႈ တီႈမိူင်းဝူႇႁၢၼ်ႇၼႆႉၼေႃႈ ၵေႃႈ ၵူၼ်းၼႂ်းဢမ်ႇပၼ်ၶဝ်ႈၼႆႉၼေႃႈ ဢမ်ႇပၼ်ဢွၵ်ႇ ၵူၼ်းၼွၵ်ႈၵေႃႈဢမ်ႇပၼ်ၶဝ်ႈၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ႁဵတ်းသင်လႄႈဝႃႈပဵၼ်ၸိူင်ႉၼႆၼႆႉ ၵေႃႈဝႃႈ ပိူၼ်ႈၵူဝ်ၼႆႉၼေႃႈ ဢၼ်ၵူၼ်းဢၼ်တီႈပဵၼ်ယူႇတၢင်းၼႂ်း ပေႃးဢွၵ်ႇၵႂႃႇတၢင်းၼွၵ်ႈၼႆႉၵေႃႈ တေၵႂႃႇၸပ်းၵူၼ်းတၢင်းၼွၵ်ႈထႅင်ႈၶႃႈ ပီႈၼွင်ႉတႆးၶႃႈၼႆႉၼေႃႈ။ သင်ဝႃႈၵူၼ်းၼွၵ်ႈသမ်ႉၶဝ်ႈၵႂႃႇတၢင်းၼႂ်းၵေႃႈ သမ်ႉတေၵႂႃႇၸပ်း ယေႃးၵႃႇတၢင်းပဵၼ်ၼႆႉၼေႃႈ တီႈဢၼ်တိုၵ်ႉပဵၼ်ၵၼ်ၼမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉၵေႃႈ လွင်ႈတၢင်းမၼ်းလႆႈပဵၼ်မႃးၸိူင်ႉၼႆၶႃႈ။ ၵူၼ်းၼႂ်းဢမ်ႇပၼ်ဢွၵ်ႇ ၵူၼ်းၼွၵ်ႈၵေႃႈဢမ်ႇပၼ်ၶဝ်ႈၼႆႉၼေႃႈ တီႈမိူင်းဝူႇႁၢၼ်ႇၼႆႉၼေႃႈ မိူင်းၶႄႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႆႈဝတ်ႉၼႆႉၵေႃႈ လႄႈဝႃႈ လီၵူဝ်တႄႉတႄႉၼႆႉၼေႃႈ ၵေႃႈဝႃႈမၼ်းပဵၼ်ယေႃးၵႃႇတၢင်းပဵၼ် ဢၼ်ပေႃႇမႂ်ႇ ဢၼ်မႃးမႂ်ႇၼႆႉၼေႃႈ ဢမ်ႇပႆႇမီးဢႃႇယႃႇမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ယေႃးၵႃႇတၢင်းပဵၼ် တီႈဢၼ်မႃးမႂ်ႇၼႆႉၼေႃႈ ယေႃးၵႃႇတၢင်းပဵၼ်ပွတ်ႇၸဵပ်းၼႆႉၼေႃႈ။ တူၼ်ႈႁဵတ်းမၼ်းတႄႉၵေႃႈ ၼႃႇၶႃႈ ပိူၼ်ႈဢွၵ်ႇဝႆႉဝႃႈ ၵဵဝ်ႇၵပ်းလူၺ်ႈလွင်ႈသတ်းပိၵ်ႈၼႆႉၼေႃႈ ယဝ်ႉၵေႃႈ သတ်းပိၵ်ႈသတ်းပႃႇၵေႃႈပဵၼ် တူဝ်သတ်းတတ်းမႅင်းၼႆႉၼေႃႈ မိူၼ်ၸိူင်ႉဝႃႈ ၶၢင်ႉၶၢဝ်ၼႆႉၼေႃႈ ႁဝ်းဝႃႈတႄႉၵေႃႈ ပဵၼ်ဝိင်ႇၼႆႉၼေႃႈ ပဵၼ်ဝိင်ႇၼႆႉ မၼ်းပဵၼ်ယေႃးၵႃႇသေလႄႈ ၵမ်းၼႆႉမၼ်း ဢၢတ်ႈၸႃႇၵႂႃႇ ၵိၼ်မၢၵ်ႇမႆႉ ၵိၼ်သင်ၼႆႉၼေႃႈ ၵူၺ်းၵႃႈ ၵူၼ်းသမ်ႉၵႂႃႇမႃးၵိၼ်ထႅင်ႈၼႆႉၼေႃႈ ၵႂႃႇဢဝ်မၢၵ်ႇမႆႉမႃးၵိၼ် ဢမ်ႇၼၼ်ၵေႃႈ ၵႂႃႇဢဝ်ဝိင်ႇမႃးၵိၼ်ၼႆႉၼေႃႈ ႁဵတ်းၼႆၶႃႈ။ ၵမ်းၼႆႉသမ်ႉ မၼ်းၵေႃႈ ၸပ်းၵၼ်ၵႂႃႇ ၸပ်းၵၼ်မႃး ႁဵတ်းၼႆၼေႃႈ ၼႆၶႃႈ။ မၼ်းၵေႃႈၸၢင်ႈၽႄႈတိူၼ်းၵႂႃႇတိၵ်းတိၵ်းၼႆၼေႃႈ။ မၼ်းသမ်ႉတေၸပ်းၵၼ်လႆႈၸိူင်ႉႁိုဝ်ၼႆၵေႃႈ ၼိုင်ႈ ႁၢႆၸႂ်ၼႆၼေႃႈ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇယူႇၸမ် ၵူၼ်းဢၼ်တေပဵၼ်ယေႃးၵႃႇတၢင်းပဵၼ် ၶႆႈဝတ်ႉၶူဝ်ႇရူဝ်ႇၼႃႇၼႆၼႆႉ ႁဝ်းၶႃႈၵေႃႈ ၸၢင်ႈၸပ်းမၼ်းၵေႃႈလႆႈၶႃႈ။ သွင်ၼႆၵေႃႈ ဢႆၼႆၼေႃႈ သင်ဝႃႈႁဝ်းၶႃႈၵႂႃႇယူႇၸမ် ၵူၼ်းဢၼ်တေပဵၼ်ၶႆႈဝတ်ႉၶူဝ်ႇရူဝ်ႇၼႃႇ မႃးဢႆႁိမ်းႁဝ်း ဢၼ်ၼႆႉၵေႃႈ ပေႃးဢႆၼႆၵေႃႈ မၼ်းတေ ၸၢင်ႈၸပ်းႁဝ်းၶႃႈလႆႈၶႃႈ ႁၢင်ႈႁဝ်းၶႃႈယူႇၸမ်ၼႆၼေႃႈ။ ဢၼ်ၼႆႉၶႃႈ တေလႆႈဝႃႈ လီၵူဝ်မိူၼ်ၵၼ်ၼႆၼေႃႈ ၶႆႈဝတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ ၵေႃႈဝႃႈ မၼ်းၸပ်းၵၼ်ငၢႆႈၶႃႈ။ ႁဝ်းၶႃႈယူႇၸမ်ၵၼ်ၼႆၵေႃႈ ပိူၼ်ႈမႃးဢႆႁိမ်းႁဝ်း ဢၼ်ၼႆႉၶႃႈ ႁဝ်းၶႃႈ ၸၢင်ႈတေၸပ်းယေႃးၵႃႇတၢင်းပဵၼ်ၼႆလႆႈၼႆၼေႃႈၶႃႈ။ သမ်ႉမီးလွင်ႈတၢင်း ပွင်ၵၼ်ၸိူင်ႉႁိုဝ်ၼႆၼေႃႈ။ ၼိုင်ႈ ႁဝ်းၶႃႈၵေႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ၵၼ်လႆႈထီႉၼိုင်ႈၼႆၼေႃႈ။ ၶေႃႈထီႉသွင်ၵေႃႈ ၵႆႉလၢင်ႉမိုဝ်းၼႆၼေႃႈ။ လၢင်ႉမိုဝ်းလူၺ်ႈၼမ်ႉယႃႈဢႅလ်ႇၵေႃႇႁေႃးၵေႃႈလီ ၼမ်ႉယႃႈသပူႇလႅဝ်လၢင်ႉမိုဝ်းၵေႃႈလီၼႆၼေႃႈ။ ဢၼ်ၼႆႉၶႃႈ ၶေႃႈထီႉသၢမ်ၵေႃႈ ႁဝ်းၶႃႈ ယႃႇပေၵႂႃႇလႄႇ တီႈၵူၼ်းၼမ်ၼႆၼေႃႈ။ ဢမ်ႇဝႃႈတေပဵၼ်ၼႂ်းႁၢင်ႈ ဢမ်ႇဝႃႈတေပဵၼ် ၼႂ်းၵၢတ်ႇၼႂ်းႁၢင်ႈၸိူဝ်းၼႆႉၼႆၼေႃႈ။ ႁဝ်းၶႃႈ ဢမ်ႇၸမ်ပဵၼ်ၼႆၵေႃႈ ဢမ်ႇလူဝ်ႇၵႂႃႇတီႈၵူၼ်းၼမ်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေလွတ်ႈၽေးထႅင်ႈလွင်ႈၼိုင်ႈၼႆၼေႃႈ။ ၶေႃႈထီႉသၢမ်ၼႆၵေႃႈ ႁဝ်းၶႃႈ ယႃႇပေၸႂ်ႉၶွင်ပွင်ပိူၼ်ႈၼႆၼေႃႈ။ ဢၼ်ၼႆႉၵေႃႈ မီးယူႇလၢႆလွင်ႈလၢႆမဵဝ်းၼႆၼေႃႈ။ မိူၼ်ၸိူင်ႉဝႃႈ ၵွၵ်းၵိၼ်ၼမ်ႉၵေႃႈလီၼႆၼေႃႈ။ ဢၼ်ၸိူဝ်းၼႆႉၵေႃႈ လူဝ်ႇလႆႈသတိတႄႉတႄႉၼႆၼေႃႈ။ ၸင်ႇဝႃႈ ႁဝ်းၶႃႈ ၵႂႃႇၸွမ်းႁူင်းယႃၵေႃႈလီ ၵႂႃႇၸွမ်း တီႈ သထၢၼ်တီႈရႃႇၸၵၢၼ်ၸိူဝ်းၼႆႉၼႆၼေႃႈ။ ဝႃႈၵႂႃႇတီႈႁူင်းယႃ ဝႃႈတီႈသထၢၼ်တီႈရႃႇၸၵၢၼ် ဝႃႈၵႂႃႇတီႈလႂ်သေဢမ်ႇဝႃႈၼႆၼေႃႈ။ မိူၼ်ၸိူင်ႉဝႃႈ ၵႅဝ်ႈၼမ်ႉၼႆႉၵေႃႈ ယႃႇပေၵိၼ်ပွင်ပိူၼ်ႈၼႆၼေႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ လွတ်ႈၽေး ၸၢၵ်ႇၶႆႈဝတ်ႉၶူဝ်ႇရူဝ်ႇၼႃႇၼႆႉလႆႈၼႆၼေႃႈ။ ႁဝ်းၶႃႈၵေႃႈ မီးဝိထီႇပွင်ၵၼ်ယူႇၼႆၼေႃႈ။ ၵေႃႈ ၼင်ႇႁိုဝ်ပေႃးတေလွတ်ႈၽေး ၶႆႈဝတ်းၶူဝ်ႇရူဝ်ႇၼႃႇလႆႈၼၼ်ႉၼႆႉၼေႃႈ။ ၶေႃႈထီႉၼိုင်ႈၵေႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ တေပွတ်ႇၽႆးလီလိူဝ်သေပိူၼ်ႈၼႆႉၼေႃႈ။ သင်ဝႃႈႁဝ်းၶႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႈဝႆႉၼႆႉၼေႃႈ သင်ဝႃႈႁဝ်းၶႃႈယူႇၸမ် ၵူၼ်းဢၼ်ပဵၼ်ၶႆႈဝတ်းၶူဝ်ႇရူဝ်ႇၼႃႇၼၼ်ႉၼႆႉၵေႃႈ ဢမ်ႇၸၢင်ႈမႃးၸပ်းႁဝ်းၶႃႈလႆႈၼႆႉၼေႃႈ။ ႁဝ်းၶႃႈၵေႃႈ တေလွတ်ႈၽေးႁႃႉ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇတၢင်းပဵၼ်ၼႆႉၼေႃႈ တီႈဢၼ်တိုၵ်ႉပေႃႇမႂ်ႇမႃးမႂ်ႇၼႆႉၼေႃႈ။ ၵေႃႈ ပဵၼ်ဢၼ်တီႈလီၵူဝ်တႄႉတႄႉႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ႁႂ်ႈဝႆႉသတိၵၼ်ၼႆႉၼေႃႈ ယႃႇဝႆႉမဝ်မၢင်ၶႃႈ။ ၶေႃႈထီႉၼိုင်ႈၼႆႉၼေႃႈၶႃႈ ယႃႇလိုမ်းပိတ်းပၢၵ်ႇပိတ်းၸမုၵ်ႈၵၼ်ၼႆႉၼေႃႈ။ ၶေႃႈထီႉသွင်ၵေႃႈ ၵႆႉလၢင်ႉမိုဝ်းၼႆႉၼေႃႈ။ သင်ၶႃႈၵႆႉလၢင်ႉမိုဝ်းၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆႉၼေႃႈ။ ၶေႃႈထီႉသၢမ်ၼႆႉၵေႃႈ ယႃႇပေၵႂႃႇတီႈ မီးၵူၼ်းၼမ်ၼမ်ၼႆႉ ၼႂ်းႁၢင်ႈ မိူၼ်ၸိူင်ႉဝႃႈ ၼႂ်းၵၢတ်ႇၼႂ်းပွႆးၼႆႉ ၼႆႉႁဝ်းၶႃႈၵေႃႈ ဢမ်ႇလူဝ်ႇၵႂႃႇၼႆႉၼေႃႈ သင်ၶႃႈဢမ်ႇၸမ်ပဵၼ်ၼႆႉၼေႃႈ။ ၶေႃႈထီႉသီႇၵေႃႈ ပဵၼ်ၼႂ်းလွင်ႈ ဝႃႈတေပဵၼ်ၵႅဝ်ႈၼမ်ႉၸိူဝ်းၼႆႉ ႁဝ်းၶႃႈၵေႃႈ ဢမ်ႇလူဝ်ႇၵႂႃႇၵိၼ်ပွင်းပိူၼ်ႈၼႆႉၼေႃႈၶႃႈ။ ႁႃၵႅဝ်ႈၼမ်ႉႁင်းၵူၺ်း ၶူတ်ႉၼမ်ႉႁင်းၵူၺ်းၼႆႉၵေႃႈ တေပဵၼ်လွင်ႈလီတႄႉတႄႉၼႆႉၼေႃႈ။ ဢေႃႈၶႃႈ တႃႇၶၢဝ်ႇၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ မႃးၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။